လိူၼ်တီႇသႅမ်ႇပႃႇ 22 ဝၼ်း ၵမ်းၼႆႉ ၸၼ်ႉၸွမ်ပုတ်ႉထမိူင်းတႆး ဝဵင်းတူဝ်ႈတီးၼႆႉ ဢိင်ပိုင်ႈလႄႈ လွင်ႈတၢင်း ႁဝ်းၶႃႈ သြႃႇတပႄး သြႃႇတၵႃႇ လႆႈမႃးႁဵတ်းပဵၼ် ၶေႃႈထၢမ်ပုတ်ႉသၵ ပုၼ်ႈတႃႇ ပၢင်ပွႆး တႅမ်ႈတွပ်ႇ ၵူၼ်းတႆးလိၵ်ႈ ပရိယတ်ႉ ထမ်ႇမပႃႇလ ၵႅၼ်ႇသၢဝ်းၸိုင်ႈတႆးႁဝ်း ပီၵၢၼ်ႁဵၼ်း 2025 2026 ၼႆႉၼႆႉ ႁဝ်းလႆႈတႄႇမႃး တႄႇဝၼ်းထီႉ 11 တေႃႇထိုင်ဝၼ်းထီႉ 22 တီႇသႅမ်ႇပႃႇ မိူဝ်ႈၼႆႉၼႆႉ လႆႈဝႃႈ ယဝ်ႉ ၸွတ်ႇတူဝ်ႈလီငၢမ်းၵႂႃႇၼႆလႄႈ ယူႇတီႈ ငဝ်ႈငုၼ်း မုၵ်ႉၸုမ်းလူင်သင်ႇၶၸိုင်ႈတႆး ယၢမ်းႁူဝ်ပဝ်ႈၼႆႉၼႆႉ ႁဝ်း သြႃႇသုၶမ်း ၶွပ်ႈၸႂ် တၢင်ႇၵျေးၸူးထိုင် မီးတၢင်းယႂ်ႇတၢင်းၼမ် ဢွၼ်တၢင်းသုတ်းၼႆႉၵေႃႈ ၶႂ်ႈလႆႈယွၼ်းၶွပ်ႈၸႂ် တၢင်ႇၵျေးၸူးထိုင် ၽူႈၵေႃႇတင်ႈ သၼ်ႇၸဝ်ႈပုတ်ႉထ မိူင်းတႆးႁဝ်း ၵေႃႉၸိုဝ်ႈ သၢင်ႈႁူဝ်ပဝ်ႈ ပၢႆးပိင်ႇၺႃႇ ငဝ်ႈငုၼ်း ပၢႆးပိင်ႇၺႃႇ ပရိယတ်ႉ ထမ်ႇမပႃႇလ ၵႅၼ်ႇသၢဝ်းၸိုင်ႈတႆးႁဝ်း ၵေႃႉၸိုဝ်ႈ သမ်ႉပဵၼ် ၽူႈမၢႆလူင် ငဝ်ႈငုၼ်း မုၵ်ႉၸုမ်းသင်ႇၶၸိုင်ႈတႆး ၵေႃႉၸိုဝ်ႈပဵၼ် ၸဝ်ႈၶူးလူင် ပႃႇမွၵ်ႉၶ တွၵ်ႉတႃႇ ၶမ်းမႆႇ ထမ်ႇမသႃႇမိ ၼႆႉၵေႃႈ သႂ်ႇၸႂ်သႂ်ႇၶေႃး ၼင်ႇႁိုဝ် ပၢႆးပိင်ႇၺႃႇ ပေႃးတေ မၼ်ႈၵႅၼ်ႇၼႅၼ်ႈၼႃ ၼႆႉ ဢွၼ်တၢင်းသုတ်း ၶွပ်ႈၸႂ် ယႂ်ႇၼမ်သေဢမ်ႇၵႃး ဢဝ်ၵုၼ်းမုၼ်ၸွမ်း တႄႉတႄႉဝႃႈဝႃႈလီၶႃႈ။ လိူဝ်သေၼႆႉဢမ်ႇၵႃး ထၢမ်ၸုမ်း ပုတ်ႉသၵႁဝ်းၶဝ် ၵူႈၸဝ်ႈၵူႈပႃး ဢိင်လူၺ်ႈပေႃႈႁဝ်းၶဝ် မႄႈႁဝ်းၶဝ် လႆႈမႃး ပၼ်ၶၢဝ်းယၢမ်းႁေလႄႈ လႆႈမႃးႁဵတ်းပဵၼ်ပုတ်ႉသၵ လႆႈမႃးတုၵ်ႉၶေႃႈထၢမ် ၼႂ်းၶၢဝ်းတၢင်း 4 ဝၼ်းပၢႆၼႆႉၼႆႉၵေႃႈ ဢဝ်ၵုင်ႇမုၼ် ၶွပ်ႈၸႂ်ယႂ်ႇၼမ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ လိူဝ်သေၼႆႉ ၶွပ်ႈၸႂ်မႃးထႅင်ႈ ၸဝ်ႈတႃႇၼသွမ်းႁဝ်းၶဝ် ဢၼ်လႆႈမႃးလူႇတၢၼ်းပၼ်ႁဝ်း ၼႂ်းၶၢဝ်းတၢင်း ႁဝ်းလႆႈမႃးႁဵတ်းဢွၵ်ႇၶေႃႈထၢမ်ၼႆႉၼႆႉ ၸဝ်ႈတႃႇၼသွမ်းၵၼ်ၵေႃႈ ႁဝ်းသြႃႇယူႇတီႈ ၵၢင်တူဝ် ငဝ်ႈငုၼ်း မုၵ်ႉၸုမ်းသင်ႇၶၸိုင်ႈတႆး သႃႇထု ဢၼုမေႃးတၼႃႇသွမ်း ၸဝ်ႈတႃႇၼသွမ်းႁဝ်းၶဝ် ၵူႈႁေႃၵူႈႁိူၼ်း ၸုမ်းဝေႇယႃႇဝိတ်ႉသႁဝ်းၶဝ်ၼႆႉၵေႃႈ ႁဝ်းယူႇတီႈၼႆႈ ၶွပ်ႈၸႂ်ထိုင် ၸုမ်းဝေႇယႃႇဝိတ်ႉသႁဝ်းၶဝ် ၸဝ်ႈၸဝ်ႈပုတ်ႉထမိူင်းတႆး တီႈၼႂ်းဝေႇယႃႇဝိတ်ႉသႁဝ်းၶဝ် ၼႂ်းတူၼ်ႈတီး ဢၼ်လႆႈမႃး လူႇႁၼ်လုမ်းလႃး သင်ႇၶၸဝ်ႈပၢၵ်ႇပၢႆ ၼႆႉၼႆႉၵေႃႈ ႁဝ်းၶႃႈ ႁဝ်းငဝ်ႈငုၼ်း မုၵ်ႉၸုမ်းသင်ႇၶၸိုင်ႈတႆး ဢဝ်ၵုင်ႇမုၼ်ႁူမ်ၸူမ်း သႃႇထုၸွမ်းယဝ်ႉ။ ၼင်ႇႁိုဝ် ၸိူဝ်းမႃးတုၵ်ႉၶေႃႈထၢမ် ပၢႆးယူႇလီ တေယုပ်ႈယွမ်း တေၶႅမ်ႉလႅပ်ႈ တေလႆႈႁဵတ်းၵၢၼ် ၶိုၵ်ႉၶၢႆးလူင်ၵႂႃႇၼၼ်ႉၼႆၵေႃႈ ၸုမ်းပၢႆးယူႇလီႁဝ်းၶဝ် မေႃယႃႁဝ်းၶဝ် လႆႈမႃးၸွႆႈထႅမ်တူၺ်းထိုင်ၼႆၵေႃႈ ႁဝ်း ငဝ်ႈငုၼ်း မုၵ်ႉၸုမ်းလူင်သင်ႇၶၸိုင်ႈတႆး တၢင်ႇၶိုၼ်း မၢႆတွင်း ႁူမ်ၸူမ်း သႃႇထုၸွမ်း ၶွပ်ႈၸႂ်ယႂ်ႇၼမ်ထိုင် တင်းမူတ်းတင်းသဵင်ႈ တီႈၶႃႈယဝ်ႉ။ ဢၼ်လႆႈမႃးႁဵတ်းပဵၼ် ပုတ်ႉသၵႁေ လႆႈၽိတ်ႈပၢင်းၸဝ်ႈၵဝ်ႇ မႃးပဵၼ် ပုတ်ႉသၵႁေလႄႈ ၸဝ်ႈမႃးတီႈသၼ်ႇၸဝ်ႈပုတ်ႉထမိူင်းတႆး မႃးပဵၼ် ပုတ်ႉသၵ ပုၼ်ႈတႃႇ လၵ်းသုတ်ႇမႂ်ႇႁဝ်းၼႆၵေႃႈ ယွၼ်ႉပိူဝ်ႈဝႃႈ ငဝ်ႈငုၼ်း မုၵ်ႉၸုမ်းလူင်သင်ႇၶၸိုင်ႈတႆး ယုမ်ႇယမ်ၸဝ်ႈၶဝ် ယုမ်ႇၵေႃႈယုမ်ႇယမ်ၸဝ်ႈၶဝ် တမ်းၵေႃႈတမ်းၸႂ်ၸဝ်ႈၶဝ်သေလႄႈ ၸင်ႇလႆႈၽိတ်ႈပၢင်း မႃးပဵၼ် ပုတ်ႉသၵ လႄႈ ၸဝ်ႈၶဝ်ၵေႃႈ ပဵၼ်ၼင်ႇ ႁႅင်းတူဝ် ႁႅင်းၺၢၼ်ႇ ႁႅင်းၸႂ် ပဵၼ်ၼင်ႇၸဝ်ႈၶဝ် ပွင်ပဵၼ်လႆႈၼႆၵေႃႈ လႆႈမႃး ၵွမ်ႉၵွၵ်းၵၼ်ၼႆလႄႈ ဢုပ်ႇဢူဝ်းၵၼ်ၼႆ ႁဵတ်းပဵၼ်ၶေႃႈထၢမ် သမ်ႉပေႃးယဝ်ႉတူဝ်ႈၵႂႃႇလီငၢမ်း ၶေႃႈထၢမ်တင်းမူတ်းတင်းသဵင်ႈ 240 ၸုမ်း ပဵၼ်ၶေႃႈထၢမ်မၼ်း ၶေႃႈတွပ်ႇမၼ်း ဢၼ်ၼႆႉၵေႃႈ မၼ်းပဵၼ်ၵၢၼ် ၶေႃႈမုၵ်ႉမွင်းဢၼ်ၼိုင်ႈၼႆလႄႈ ၽီၵေႃႈသႃႇထု ၵူၼ်းၵေႃႈသႃႇထု ႁူမ်ၸူမ်းၸွမ်း ပုၼ်ႈတႃႇသႃႇသၼႃႇႁဝ်း မိူဝ်ႈၼၼ်ႉၼႆႉတႄႉတႄႉၼႆႉ ၵွပ်ႈပိူဝ်ႈဝႃႈ ငဝ်ႈငုၼ်း မုၵ်ႉၸုမ်းလူင်သင်ႇၶၸိုင်ႈတႆး ယုမ်ႇယမ်ၸဝ်ႈၶဝ် ယုမ်ႇယမ်ၶူးသွၼ် ပေႃႈမႄႈႁဝ်းၶဝ်လႄႈ ၸင်ႇလႆႈၽိတ်ႈပၢင်းမႃး ႁႂ်ႈပဵၼ်ပုတ်ႉသၵယဝ်ႉ။ ၵူၺ်းၵႃႈ လွင်ႈၼိုင်ႈၼႆႉ လၢတ်ႈဝႆႉၼႆႉ ၶႅၼ်းလႆႈဝႆႉလၢတ်ႈၼႆႉၼႃႇ ပၢႆးပိင်ႇၺႃႇၼၼ်ႉၼႆႉ ဢၼ်မႃးႁူမ်ႈၵၼ်ႁဵတ်းၸိူင်ႉၼႆၼႆႉ မၼ်းမီးၵႃႈၶၼ် မီးၼမ်ႉၼၵ်းလိူဝ်မႃး တႄႉတႄႉဝႃႈဝႃႈ ႁဵတ်းႁႂ်ႈ ပွႆးထၢမ်လိၵ်ႈႁဝ်း ၸိုဝ်ႈသဵင်လႄႈ လွင်ႈၼမ်ႉၵတ်ႉ မၼ်းတေမီး ယႃႇမီးၼမ်မႃး လုၵ်ႈႁဵၼ်းႁဝ်းၵေႃႈ တေပဵၼ်ၽူႈၵတ်ႉၶႅၼ်ႇမႃး ႁဝ်းတေၸၢင်ႈထတ်းလႆႈၼႆႉ ၵေႃႈပဵၼ်ၸိူင်ႉၼႆၼႃႇ ပွႆးတွပ်ႇလိၵ်ႈႁဝ်း ပေႃးတေလီသေဢွၼ်တၢင်းသေၵဝ်ႇၵႂႃႇၼၼ်ႉၼႆႉ ဢၼ်ႁဝ်းတင်ႈပဵၼ်ပွႆးတွပ်ႇလိၵ်ႈ ႁဵတ်းပဵၼ် ၶေႃႈထၢမ်ဝႃႈသင်ဝႃႈၸိူင်ႉၼႆတႄႉၵေႃႈ မၼ်းတင်ႈၵႂႃႇလႆႈယဝ်ႉ။ တႃႇႁႂ်ႈမၼ်း မၼ်ႈၵိုမ်းယိုၼ်းႁိုင်ၼႆႉ ၼႆႉပဵၼ်ၵၢၼ် တေလႆႈတေႃႇသူႈလူင်ဢၼ်ၼိုင်ႈၼႃႇ။ ၼင်ႇၵႃႈပၢႆး ၵပ်းၵၢႆႇလူၺ်ႈလွင်ႈ ၶေႃႈထၢမ် ၶေႃႈတွပ်ႇၸိူဝ်းၼႆႉၼႆႉ မၼ်းပဵၼ်ၵၢၼ်လမ်ႇလွင်ႈ ပုၼ်ႈတႃႇပၢႆးပိင်ႇၺႃႇယဝ်ႉ။ ၼႃႈၵၢၼ်ပၢႆးပိင်ႇၺႃႇ ဢၼ်ၸိုဝ်ႈသဵင်ၸၢင်ႈလူႉၼႆႉ မၼ်းမီးဢၼ်ယႂ်ႇဢၼ်လူင်ဢၼ်ၼိုင်ႈၼႆႉ ပဵၼ်ႁၢင်ႈၼႆႉ ဢၼ်ၶေႃႈထၢမ်ႁဝ်း မၼ်းဢွၵ်ႇတၢင်းၼွၵ်ႈၵႂႃႇ။ ပေႃးထၢမ်ဢိတ်းပႆႇထိုင်ၼႆ ၶေႃႈထၢမ်ၼႆႉ လႄႈဢွၵ်ႇၵႂႃႇတၢင်းၼွၵ်ႈၼႆႉ ဢၼ်ၼၼ်ႉ မၼ်းတေၵိုၵ်းပိုၼ်းႁၢင်ႈႁၢႆႉၵႂႃႇလႄႈ လႄႈၵေႃႈ ပဵၼ်ၸိူင်ႉၼႆ ဢၼ်ၼႆႉၼႆႉ ၶႂ်ႈမႄႈတႃႇထိုင် ၸဝ်ႈၶဝ် ၵူႈၸဝ်ႈၵူႈပႃး ၵူႈသွၼ်မေႃသွၼ်ႁဝ်းၶဝ် ၵူႈၵေႃႉၵူႈၵူၼ်း ၶႅၼ်းတေႃႈ သိူင်ႇသိမ်းပၼ် လီလီငၢမ်းငၢမ်းသေၵမ်း ယႃႇပေႁႂ်ႈ ၶေႃႈထၢမ်ႁဝ်းၼႆႉ ၶူၵ်ႉၵႂႃႇသေၵမ်းၼႃႇ ဢၼ်ၼႆႉ ၶႂ်ႈမႄႈတႃႇ ႁႅင်းႁႅင်း တႄႉတႄႉဝႃႈဝႃႈ ဢေႃႈ လူင်လူင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ၸဝ်ႈၶဝ်လႆႈပၼ်ၶိင်ႇၶၢဝ်းယၢမ်းမႃး သမ်ႉလႆႈမႃး ပၼ် ႁႅင်းၸႂ် ႁႅင်းတူဝ် ႁႅင်းၺၢၼ်ႇၼႆလႄႈ လႄႈၵၼ်မႃးႁဵတ်းသၢင်ႈႁၢင်ႈပွင်ၼႆႉၵေႃႈ ယူႇတီႈငဝ်ႈငုၼ်း မုၵ်ႉၸုမ်းလူင်သင်ႇၶၸိုင်ႈတႆးၼႆႉ ဢဝ်ၵုင်ႇ ယွင်ႈၵုင်ႇယွင်ႈမုၼ် မၢႆဝႆႉၼႂ်းပိုၼ်း မၼ်ႈမၼ်ႈၵိုမ်းၵိုမ်းယဝ်ႉၶႃႈ။